ၽူႈၸၢႆးၵေႃႉၼိုင်ႈ လၵ်ႉဢၢမ်ႇမေးတႆးၵေႃႉမၼ်းသေ ၺႃးၽူဝ်ဢဝ်ၶွၼ်ႉပေႃႉ။ ၶၢဝ်ႇလွင်ႈၼႆႉ ပဵၼ်တီႈၼႂ်းမိူင်းထႆး၊ ၵေႃႉဢၼ်ပဵၼ်ၽူဝ်ၼၼ်ႉ မီးၸိုဝ်ႈဝႃႈ ၼၢႆးပသိတ်ႉ ဢႃႇယု 36 ပီ။ ဝၢႆးသေမၼ်းထုၵ်ႇၺွပ်းလႆႈ ၽူႈဢဝ်ၶၢဝ်ႇၶဝ်ထၢမ်မၼ်း ပဵၼ်သင်ၵၼ်တင်းၵေႃႉဢၼ်ဢဝ်ၶွၼ်ႉပေႃႉၼၼ်ႉၼႆယူႇ။ မၼ်းၵေႃႈဝႃႈ ပဵၼ်ပီႈဢၢႆႈဢၼ်ႁူႉၸၵ်းၵၼ် ယုမ်ႇၸႂ်ၵၼ်သေ ဢွၼ်မိူဝ်းလႄႇတီႈႁိူၼ်း။ ၵူၺ်းၵႃႈဝႃႈ မၼ်းၼႆႉသမ်ႉ လၵ်ႉမိူဝ်းဢၢမ်ႇၵၼ်တင်းမေးၵဝ် ၽွင်းယၢမ်းၵဝ်ဢွၵ်ႇၵႂႃႇႁဵတ်းၵၢၼ်ၼႆယူႇ။ မၼ်းယွမ်းႁပ်ႉဝႃႈ မၼ်းၸႂ်လမ်ႁႅင်းၼႃႇလႄႈ မၼ်းၸင်ႇၵျေႃးဢူၺ်းၵေႃႉမၼ်းမႃးပေႃႉႁႅမ်ၼႆယဝ်ႉ။ မိူဝ်ႈလဵဝ် မေးမၼ်းလႄႈတင်းလုၵ်ႈယိင်းမၼ်း ဢႃႇယု 4 ပီ ႁၢႆဢွၵ်ႇႁိူၼ်းၵႂႃႇလႆႈ 20 ဝၼ်းယဝ်ႉ။ မၼ်းၵေႃႈလႆႈဢွၵ်ႇၵၢၼ်မၼ်းသေ မႃးၸွမ်းႁႃလုၵ်ႈႁႃမေးမၼ်းဢမ်ႇႁၼ်။ မၼ်းၸင်ႇလႆႈၵႂႃႇႁွင်ႉတႆးၵေႃႉမၼ်းမႃးထၢမ် မၼ်းၵႂႃႇၵျေႃးဢဝ်ၵူၺ်း။ မိူဝ်ႈမၼ်းၵႂႃႇထိုင်တီႈတႆးၵေႃႉမၼ်းယူႇ တီႈတႃႈလူတ်ႉၼၼ်ႉ မၼ်းဝႃႈ မႃးလႄႈ ၵဝ်တေဢွၼ်မႂ်းၵႂႃႇၵိၼ်လဝ်ႈၼႆ ၵျေႃးႁွင်ႉဢွၵ်ႇၵႂႃႇဢဝ်လီလီၵူၺ်း။ တႆးၵေႃႉမၼ်းၼၼ်ႉၵေႃႈ ယွၼ်ႉၶႃပဵၼ်တႆးၵေႃႉၵၼ်လႄႈ မၼ်းဢမ်ႇထၢင်ႇသင် မၼ်းၵေႃႈၵႂႃႇၸွမ်း။ ၽိူဝ်ႇဝႃႈၶႃၵႂႃႇထိုင်ၸွမ်းတၢင်းယဝ်ႉၼႆ မၼ်းၵေႃႈထၢမ်တႆးၵေႃႉမၼ်းဝႃႈ မႂ်းလၵ်ႉမီးဢီႈသင်ၵၼ်တင်းမေးၵဝ်ၸွင်ႇၸႂ်ႈ၊ မိူဝ်ႈလဵဝ်မႂ်းဢဝ်မေးၵဝ်ၵႂႃႇဝႆႉတီႈလႂ်ၼႆ တီႈတႆးၵေႃႉမၼ်း။ တႆးၵေႃႉမၼ်းၵေႃႈဝႃႈ ဢမ်ႇႁူႉ ဢမ်ႇလႆႈမီးဢီႈသင်ၵၼ်တင်းမေးမႂ်းလူးၼႆ တီႈမၼ်းၶိုၼ်း။ ဝၢႆးသေၼၼ်ႉ မၼ်းၵေႃႈၸႂ်လမ်ႁႅင်းၼႃႇသေ ၸင်ႇလႆႈဢဝ်ၶွၼ်ႉပေႃႉတႆးၵေႃႉမၼ်းသေ ဢဝ်မိတ်ႈတႅင်းယဝ်ႉၵေႃႈ လၵ်ႉပၢႆႈၼႆယူႇ။ လွင်ႈၼႆႉ သွၼ်ႁႂ်ႈႁဝ်းႁူႉဝႃႈ ပေႃးၽူႈယိင်းဢမ်ႇပၼ်သၢႆငၢႆ ဢမ်ႇမီးၽူႈၸၢႆးၵေႃႉလႂ် တေမႃးဢဝ်မေးႁဝ်းၵႂႃႇဢၢမ်ႇလၢႆလႆႈၼႆယဝ်ႉ။